မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးႁပ်ႉထွမ်ႇတူၺ်းသဵင်ၵၢင်ၸႂ် ၵူၼ်းၼုမ်ႇဢၼ်ထုၵ်ႇၺႃးႁွင်ႉၵႂႃႇႁၢပ်ႇထၢမ်းၵၢၼ်သိုၵ်း မိူဝ်ႈဝၼ်းထီႉ 22 လိူၼ်ထူၼ်ႈ 5 ပီ 2026 ၼၼ်ႉ ၶၢဝ်ႇသၢႆမွၵ်ႇႁွမ် လႆႈႁၼ်မႅၼ်ႈပွင်ႇၵႂၢမ်းဢၼ်ၼိုင်ႈၶႃႈ တႅမ်ႈဝႆႉသဵင်ၵၢင်ၸႂ် ၵူၼ်းၼုမ်ႇဢၼ်ၺႃးႁွင်ႉၵႂႃႇႁၢပ်ႇထၢမ်းၵၢၼ်သိုၵ်းၼႆဢေႃႈ။ ၸိုဝ်ႈႁွင်ႉဝႃႈ မွင်ႇမွင်ႇၶႃႈ ထုၵ်ႇၺႃးပိူၼ်ႈမႃးၺွပ်းၵႂႃႇႁၢပ်ႇထၢမ်းၵၢၼ်သိုၵ်း မိူဝ်ႈၽွင်းတီႈမၼ်းၸၢႆးၼၼ်ႉ တိုၵ်ႉႁႃသိုဝ်ႉတၢင်းၵိၼ်တၢင်းယမ်ႉယူႇၼိူဝ်သဵၼ်ႈတၢင်း တီႈၵၢင်ဝဵင်းလူင်တႃႈၵုင်ႈၼႆဢေႃႈ။ မွင်ႇမွင်ႇလၢတ်ႈၼႄဝႃႈ မီးၵူၼ်းမႃးၺွပ်းဢဝ်မၼ်းၸၢႆးၵႂႃႇ ယဝ်ႉၵေႃႈ ႁွင်ႉသႅၼ်ႇလၢတ်ႈသႂ်ႇမၼ်းၸၢႆးဝႃႈ တေလႆႈလၢတ်ႈဝႃႈတဵမ်ၸႂ်ၵႂႃႇႁၢပ်ႇထၢမ်းၵၢၼ်သိုၵ်း ပေႃးဢမ်ႇလၢတ်ႈၸိူင်ႉၼၼ်တႄႉၵေႃႈၼႆ တေထုၵ်ႇၺႃးႁႅမ်ၼႆ လွၵ်ႇငိုတ်ႈတီႈမၼ်းၸၢႆးၸိူင်ႉၼင်ႇၼၼ်။ မိူဝ်ႈၽွင်းၼင်ႇၼၼ်ၼႆ မၼ်းၸၢႆးၼႆႉၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်တႄႉတႄႉ ဢမ်ႇႁူႉဝႃႈ ၽဝၸၢတ်ႈပၢၼ်ၼႆႉ တေပဵၼ်ဢီႈသင်ၵႂႃႇ ႁဵတ်းၼႆဢေႃႈ။ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ လႆႈသုမ်းပိုၼ်ႉတီႈဢၼ်လမ်ႇလွင်ႈၼႃႇ မိူဝ်ႈၽွင်းပၢင်တိုၵ်း 1027 ပိူဝ်ႈတႃႇတေယိုတ်းဢဝ်ၶိုၼ်းပိုၼ်ႉတီႈဢၼ်လႆႈလူႉလႆႈသုမ်းၵႂႃႇပွၵ်ႈၶိုၼ်းမႃးၼၼ်ႉၼႆၵေႃႈ လႆႈတမ်းပိူင်ၵဵပ်းသိုၵ်း မိူဝ်ႈႁူဝ်ပီ 2024 ၶႃႈၼေႃႈ။ မၵ်းမၼ်ႈဝႃႈ ၵူၼ်းၼုမ်ႇၵူၼ်းၸၢႆး သႅၼ်းဢႃႇယု 18 တေႃႇထိုင် 35 ပီ၊ ၼၢင်းယိင်းသမ်ႉ သႅၼ်းဢႃႇယု 18 တေႃႇထိုင် 27 ပီ ၵူႈၵေႃႉတေလႆႈၶဝ်ႈႁၢပ်ႇထၢမ်းၵၢၼ်သိုၵ်း ႁဵတ်းၸိူင်ႉၼႆၼေႃႈ။ ဢမ်ႇၸႂ်ႈလႄႈဝႃႈ မွင်ႇမွင်ႇၵႃႈၼၼ်ႉၵူၺ်း တီႈၺႃးၶႃႈၼေႃႈ။ ဢၼ်ပဵၼ်ဢွင်ႇထူၼ်း ဢႃႇယု 36 ပီၵေႃႈ ၺႃးမိူၼ်ၵၼ်။ ဢၼ်ပဵၼ်ဢွင်ႇထူၼ်းၼႆႉ မိူဝ်ႈဢွၼ်တၢင်းၼႆႉၵေႃႈ ယၢမ်ႈၵႂႃႇႁၢပ်ႇထၢမ်းၵၢၼ်သိုၵ်းၶႃႈ။ မၼ်းၸၢႆးထုၵ်ႇၺႃးတီႉၺွပ်းၵုမ်းတူဝ်တီႈႁိူၼ်း ဢၼ်မီးဝႆႉယူႇတီႈဝဵင်းပိၼ်းမၼႃး ႁဵတ်းၸိူင်ႉၼႆဢေႃႈ။ ဢွင်ႇထူၼ်းလၢတ်ႈၼႄဝႃႈ ၵူၼ်းသိုၵ်းၶဝ်ၼၼ်ႉ ၵၢဝ်ႇၼႄမၼ်းၸၢႆးဝႃႈ ပဵၼ်ၵူၼ်းသိုၵ်း PDF ၼေႃႈ ဢၼ်တႄႉမၼ်းယဝ်ႉ မၼ်းၸၢႆးတႄႉၵေႃႈ ဢမ်ႇလႆႈပဵၼ်ၼႆၶႃႈ။ ၵူၼ်းသိုၵ်းၶဝ်ၼၼ်ႉၵေႃႈ ၶဝ်ႈမႃးတီႈႁိူၼ်း ယဝ်ႉၵေႃႈ မႃးၺွပ်းဢဝ်မၼ်းၸၢႆးၵႂႃႇ ႁဵတ်းၸိူင်ႉၼႆဢေႃႈ။ ဢဝ်ၵႂႃႇတီႈႁူင်းပလိၵ်ႈ ႁဵတ်းၸိူင်ႉၼႆၶႃႈၼႃႇ။ သေၵေႃႈ ၵုမ်းၶင်မၼ်းၸၢႆး ၶႃတူဝ်ၶႃၸႂ်မၼ်းၸၢႆး မိူၼ်ၸိူင်ႉၼင်ႇဝႃႈ ၶွၵ်ႈၼိပ်ႉတိၼ်မၼ်း ယဝ်ႉၵေႃႈ ၸၼ်လဵပ်ႈတိၼ်မၼ်းဢွၵ်ႇဝႃႈ ၸိူင်ႉၼႆ ႁဵတ်းၼႆဢေႃႈ။ ၵွၼ်ႇတီႈပၵ်းပိူင်မၢႆမီႈတေဢွၵ်ႇမႃးဝႃႈ ၵူၼ်းၼုမ်ႇတေလႆႈၵႂႃႇႁၢပ်ႇထၢမ်းၵၢၼ်သိုၵ်းၼႆႉၶႃႈၼႃႇ မီးၵူၼ်းၶဝ်ႈႁၢပ်ႇထၢမ်းၵၢၼ်သိုၵ်းၼႆႉ ၽတ်းၽဵင်ႇ 1 ပီလႂ်ၼႆႉ 12,000 ၵေႃႉ၊ ပေႃးဝႃႈဢဝ်ႁူဝ်ပၢၵ်ႇမၼ်းဝႃႈၵေႃႈ 7.5% ၵႃႈၼၼ်ႉၵူၺ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈၼႆ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ လႆႈၵူၼ်းသိုၵ်းမႂ်ႇၵႂႃႇမွၵ်ႈ 110,000 ၵေႃႉၶႃႈ။ ပေႃးဝႃႈဢဝ်ႁူဝ်ပၢၵ်ႇမၼ်းဝႃႈၼႆၵေႃႈ ၽိူမ်ႉတိုဝ်းၶိုၼ်ႈႁႅင်းၼႃႇ တေလႆႈဝႃႈ ၽိူမ်ႉၼမ်ၶိုၼ်ႈမႃး မိူဝ်ႈၽွင်းတီႈပႆႇမီးပိူင်ဝႃႈ ၵူၼ်းၼုမ်ႇၵူႈၵေႃႉတေလႆႈၶဝ်ႈႁၢပ်ႇထၢမ်းၵၢၼ်သိုၵ်းၼႆႉ ပဵၼ်မွၵ်ႈ 10 ပုၼ်ႈ ၸိူင်ႉၼႆလူးၵွၼ်ႇၼႆၶႃႈ။ ယူႇတီႈၾၢႆႇၵဵပ်းႁွမ်တွမ်ၸုၶေႃႈမုၼ်း MDSI ၶႃႈၼေႃႈ ႁူပ်ႉထူပ်းႁၼ်ဝႃႈ လွင်ႈၵဵပ်းၵူၼ်းသိုၵ်းၼႆႉၶႃႈ ဢၼ်ၶဝ်ၼႆႉၵေႃႈ တမ်းဝၢင်းၽႅၼ်ၼႆႉ လၢႆးမၼ်းၼႆႉ တေမီးယူႇမွၵ်ႈ သၢမ်လၢႆး သၢမ်လွၵ်းလၢႆး ႁဵတ်းၸိူင်ႉၼႆၶႃႈၼႃႇ။ လွၵ်းလၢႆးထီႉၼိုင်ႈတႄႉၵေႃႈ ၶဝ်တေလၢတ်ႈဝႃႈ ၵူၼ်းတီႈဢၼ်ၶဝ်ႈမႃးႁၢပ်ႇထၢမ်းၵၢၼ်သိုၵ်းၼႆႉ တေမီးငိုၼ်းလိူၼ်ပၼ်ၼႆၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတီႈပိူဝ်ႈတႃႇၸုင်ၸၼ်ဢဝ် ၵူၼ်းၼုမ်ႇၵူၼ်းသၢဝ် မီးၸႂ်သူၼ်ၸႂ်ၶႂ်ႈၶဝ်ႈမႃးႁၢပ်ႇထၢမ်းၵၢၼ်သိုၵ်းၼႆၶႃႈ။ ဢၼ်ၼႆႉၵေႃႈ မိူၼ်ၸိူင်ႉဝႃႈ မုင်ႈၸူးၵူၼ်းၼုမ်ႇၵူၼ်းသၢဝ် ဢၼ်ၼႃႈႁေႃတေႃႇႁိူၼ်း ဢမ်ႇပေႃးမၢၵ်ႈမီးသင်ဝႃႈသင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ လွၵ်းလၢႆးထီႉသွင်သမ်ႉၼႆ ႁႂ်ႈၽူႈမီးပုၼ်ႈၽွၼ်း ၼႂ်းမူႇဝၢၼ်ႈပိုၼ်ႉတီႈလႂ် ပိုၼ်ႉတီႈၼၼ်ႉၼၼ်ႉၶႃႈ ၸတ်းႁဵတ်းပၢင်ၸူၵ်းမႄး ၸိူင်ႉၼႆဢေႃႈ။ ပေႃးဝႃႈၸူၵ်းၺႃးလႆႈၸိုဝ်ႈၼႆၵေႃႈ တေလႆႈၵႂႃႇႁၢပ်ႇထၢမ်းၵၢၼ်သိုၵ်း ႁဵတ်းၸိူင်ႉၼႆၼႃႇ။ သင်ၸိူဝ်ႉၼင်ႇဝႃႈလႆႈယဝ်ႉ မၢင်ၵေႃႉ ၶႂ်ႈၵႂႃႇႁဵတ်းၼႆ ၶဝ်ၵေႃႈၸၢႆႇငိုၼ်းႁေ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ဢဝ်ငိုၼ်းဢၼ်လႆႈမႃးၼၼ်ႉ ၵႂႃႇၸၢင်ႈၵူၼ်းတၢင်ႇၵေႃႉ ၵႂႃႇႁၢပ်ႇထၢမ်းၵၢၼ်တႅၼ်းတၢင်ၼႆဢေႃႈ။ လွၵ်းလၢႆးထီႉသၢမ်တႄႉၵေႃႈ ၺွပ်းဢဝ်ၵႂႃႇ ႁဵတ်းၸိူင်ႉၼႆ မိူၼ်ၸိူင်ႉၼင်ႇ မွင်ႇမွင်ႇလႄႈ ဢွင်ႇထူၼ်းၶဝ်ၺႃးၼၼ်ႉ ႁဵတ်းၼႆဢေႃႈ။ ဝၢႆးလင်သေ ၺွပ်းတူဝ်မွင်ႇမွင်ႇၵႂႃႇယဝ်ႉၼႆၶႃႈ ၸိူဝ်းၶဝ်ၼႆႉၵေႃႈ လႆႈဢဝ်တူဝ်မွင်ႇမွင်ႇၼႆႉၶႃႈၼႃႇ ၶီႇတၢင်းၵႃးသေလႄႈ ၵႂႃႇတီႈတပ်ႉပၢင်သဝ်းသိုၵ်းတီႈၼိုင်ႈ တီႈမိင်ႇၵလႃႇတူင်ႇ ႁဵတ်းၸိူင်ႉၼႆၶႃႈ။ မၼ်းၸၢႆးၼႆႉ ထုၵ်ႇၺႃးဢဝ်ၵႂႃႇတီႈႁိူၼ်းတိုၵ်းသွင်ၸၼ်ႉ ပေႃးယဝ်ႉၵေႃႈ ထုၵ်ႇတဵၵ်းႁႂ်ႈလူင်းလၢႆးမိုဝ်း ၼႂ်းၽိုၼ်လိၵ်ႈၽိုၼ်လၢႆး မိူၼ်ၸိူင်ႉဝႃႈ ၶဝ်ႈႁၢပ်ႇထၢမ်းၵၢၼ်သိုၵ်း ႁဵတ်းၸိူင်ႉၼႆဢေႃႈ။ ၵမ်းၼၼ်ႉၼႆ ပိူၼ်ႈၼႆႉၵေႃႈ လႆႈဢဝ်မၼ်းၸၢႆးၼႆႉ ၵႂႃႇၶင်ဝႆႉ လႆႈၶႃႈ။ တီႈယူႇတၼ်းသဝ်းၼၼ်ႉၵေႃႈ ငၢႆးမိူၼ်ၸိူင်ႉၼင်ႇ ၶွၵ်ႈၵႆႇ ၶွၵ်ႈၼူၵ်ႉ လႄႈၸိူဝ်းၼႆႉ လဵၵ်ႉလဵၵ်ႉ ႁဵတ်းၼႆၶႃႈဢေႃႈၼေႃႈ။ တေလႆႈဝႃႈ ၼႃလိူဝ်သေ ၶွၵ်ႈၸိူင်ႉၼႆလူးၵွၼ်ႇ ႁဵတ်းၼႆဝႃႈ မၼ်းၸၢႆးၶႆႈၼႄ ႁဵတ်းၼႆၶႃႈၼႃႇ။ ၵမ်းၼႆႉ ၵူၼ်းတီႈဢၼ်တူၺ်းထိုင်ၵူၼ်း ဢၼ်ၵူၼ်းၵုမ်းၶင်ဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ ၵႆႉမီးလွင်ႈပေႃႉထုပ်ႉယူႇ ၶိူဝ်းယၢႆး ႁဵတ်းၼႆဢေႃႈၼေႃႈ။ မီးယူႇဝၼ်းၼိုင်ႈၶႃႈ မွင်မွင်လႄႈၵေႃႈ ႁၼ်ၵူၼ်းသိုၵ်းၵေႃႉၼိုင်ႈ ၵူၼ်းတီႈဢၼ်ၶဝ်ႁွင်ႉၵႂႃႇႁၢပ်ႇထၢမ်းၵၢၼ်သိုၵ်းၼၼ်ႉၶႃႈၼႃႇ ထုၵ်ႇၺႃးပေႃႉထုပ်ႉတီႈၼႃႈလႄႈ ၸွမ်းတူဝ်ၸွမ်းၶိင်းၸိူဝ်းၼႆႉ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းၵေႃႉၼၼ်ႉၼႆႉၼႆ ၼပ်ႉသဵၼ်ႈသၢႆမၢႆႁူဝ်ၼပ်ႉၵူၼ်းသိုၵ်းၼႆႉ မၼ်းၽိတ်းမၼ်းပိူင်ႈၼႆၶႃႈၼေႃႈ။ တူဝ်ယၢင်ႇမၼ်း မိူၼ်ၸိူင်ႉဝႃႈ မီးၵူၼ်း 10 ၵေႃႉ မၼ်းသမ်ႉလၢတ်ႈဝႃႈ ၵဝ်ႈၵေႃႉ ႁဵတ်းၼႆၶႃႈၵႂႃႇ။ မွင်မွင်လႄႈ ၵူၼ်းတၢင်ႇၵေႃႉတၢင်ႇၵူၼ်းၼႆႉၵေႃႈ လႆႈၼင်ႈႁိမ်းၵၼ်ၶႃႈၼေႃႈ။ ပေႃးယဝ်ႉၵေႃႈ ယဵၼ်ဝႆႉ ၽႂ်ၵေႃႈဢမ်ႇပေႃးႁတ်းလၢတ်ႈဢီႈသင်ၼၼ်ႉၶႃႈၼႃႇ။ ၸိူဝ်းၶဝ်တႄႉၵေႃႈ ၶႅၼ်ႇၼႃႇ ဝူၼ်ႉၼမ်ၶမ်ၸႂ်ၼႃႇ ႁိူဝ်ႉၵေႃႈႁိူဝ်ႉ မွႆးၵေႃႈမွႆး ၸဵပ်းၸွမ်းၼိူဝ်ႉၸွမ်းတူဝ်ၼႆႉ ပဵၼ်တႄႉပဵၼ်ဝႃႈ ႁဵတ်းၼႆဢေႃႈ။ ၽွင်းၵၢင်ၶမ်ႈၼႆႉ ၸိူဝ်းၶဝ်ၼႆႉၵေႃႈ လႆႈၼွၼ်းဢိပ်းၵၼ်လူင်းဝႆႉ မိူၼ်ၸိူင်ႉပႃၵပွင် ပႃဢႅပ်ႇၼၼ်ႉယဝ်ႉၼႆဢေႃႈ။ သင်ၸိူင်ႉဝႃႈ ၸိူဝ်းၶဝ်ဢမ်ႇၼွၼ်း ၼွၼ်းဢမ်ႇလပ်းၼႆၵေႃႈ ၺႃးပေႃႉ ၺႃးထုပ်ႉ ၺႃးထိပ်ႇ ၺႃးပိတ်ႉ ႁဵတ်းၼႆဝႃႈၼႃႇ။ ႁူႉသိုၵ်းမိူၼ်ၸိူင်ႉဝႃႈ တူၵ်းငရၢႆးတၢင်းပဵၼ်ၼၼ်ႉယဝ်ႉ။ မၼ်းၸၢႆးယင်းဝူၼ်ႉဝႃႈ မၼ်းၸၢႆးၼႆႉ လႅပ်ႈတေသဵင်ႈသၢႆၸႂ်ၵႂႃႇယဝ်ႉ ႁဵတ်းၸိူင်ႉၼႆၼႃႇ။ လွင်ႈပေႃႉထုပ်ႉၼႆႉ မၼ်းဢမ်ႇၸႂ်ႈလႆႈဝႃႈ ၵိူတ်ႇၶိုၼ်ႈၼႂ်းပၢင်သဝ်းၸူဝ်ႈၶၢဝ်းၵႃႈၼၼ်ႉၵူၺ်းၶႃႈ၊ ယင်းၵိူတ်ႇၶိုၼ်ႈပႃးၼႂ်းပိုၼ်ႉတီႈၽိုၵ်းသိုၵ်းၸိူင်ႉၼႆ ပႃးထႅင်ႈလူးၵွၼ်ႇၼႆဢေႃႈ။ မိူဝ်ႈၽွင်းတီႈဢၼ်ၶဝ်ၵႂႃႇၽိုၵ်းၼၼ်ႉၼႃႇ မိူဝ်ႈမၼ်း ၶဝ်လၢတ်ႈၼႄတူဝ်ထူပ်းၶဝ်ၶႃႈၼေႃႈ၊ မိူဝ်ႈၶဝ်ၵႂႃႇၽိုၵ်းတီႈယႃႇမေႇထိၼ်ႇ တီႈဝဵင်းလိူဝ်ႇၼၼ်ႉၼႆ ဢွင်ႇထူၼ်းၼႆႉ ထုၵ်ႇၺႃးႁဵတ်းႁၢႆႉ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလႂ်ၵေႃႈယဝ်ႉၼႆ ပေႃးဝႃႈယိုဝ်းၽိတ်းတီႈမၼ်းၼႆ မိူၼ်ၸိူင်ႉပေႃးဝႃႈၵႂႃႇၽိုၵ်းယိုဝ်းၼႆ မၼ်းတေမီးဢမ်ႇၸႂ်ႈၶႃႈ၊ တေလႆႈယိုဝ်းၵႂႃႇတီႈၼၼ်ႈၼႃႇၼႆ ပေႃးဝႃႈယိုဝ်းဢမ်ႇမႅၼ်ႈတီႈမၼ်းၵေႃႈလႄႈသင် ပွႆႇမၢၵ်ႇဢမ်ႇမႅၼ်ႈတီႈမၼ်းၵေႃႈလႄႈသင် ဝၢင်းမၢၵ်ႇဢမ်ႇမႅၼ်ႈတီႈမၼ်းၵေႃႈလႄႈသင် ႁဵတ်းၽိတ်းပိူင်ၼႃႇၼေႃႈ ၵေႃႈထုၵ်ႇၺႃးႁဵတ်းႁၢႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ဢၼ်ၵူၼ်းၽိုၵ်းသွၼ်ပၼ်ၶဝ်ၼၼ်ႉၼႃႇ လၢတ်ႈၵႂၢမ်းလိူင်ႈၸိူင်ႉ ၵႂၢမ်းႁၢဝ် ၵႂၢမ်းၵျၢမ်းဝႃႈ တူပ်းၼႃႈဝႃႈ သင်ဝႃႈၸိူင်ႉၼႆ လူးၵွၼ်ႇယဝ်ႉ ႁဵတ်းၼႆဢေႃႈ။ ၽွင်းၵၢင်ၶမ်ႈၼႆႉ ၸိူဝ်းၶဝ်ၵေႃႈ ဢမ်ႇလႆႈၵိၼ်ၵျေႃႇ လေႃႇၵွၵ်း ဢမ်ႇၼၼ်ၵေႃႈ ၵိၼ်ဢီႈသင်ၶႃႈၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ ႁိူဝ်ႉမွႆႁႅင်းၼႃႇဢလႃး ၵႂႃႇၽိုၵ်းသိုၵ်းၽိုၵ်းဢီႈသင်မႃး ႁဵတ်းၸိူင်ႉၼႆဢေႃႈ။ ၼွၵ်ႈလိူဝ်သေၼၼ်ႉၼႃႇ ဢႃႇႁႃႇရတၢင်းၵိၼ် တီႈဢၼ်ပိူၼ်ႈလဵင်ႉဝႃႈ သင်ဝႃႈၸိူင်ႉၼႆၵေႃႈ မၼ်းဢမ်ႇလီၵိၼ်ၼၼ်ႉၼႃႇၼေႃႈ၊ မၼ်းလႅပ်ႈဝၢၼ်လႅပ်ႈလမ်း ႁဵတ်းၸိူင်ႉၼႆဢေႃႈ။ ငိုၼ်းလိူၼ်တီႈဢၼ်ၶဝ်ပၼ်ၶေႃႈမၼ်ႈၵႅၼ်ႇဝႆႉဝႃႈ တေၸၢႆႇပၼ် 200,400 ၸၢတ်ႈ ဢမ်ႇၼၼ်ၵေႃႈ တူၵ်းငိုၼ်းထႆးမွၵ်ႈ 3,000 ဝၢတ်ႇၼၼ်ႉၵေႃႈ မၼ်းဢမ်ႇလႆႈၸွမ်းၼင်ႇတီႈဢၼ်ၶဝ်လၢတ်ႈဝႆႉၼၼ်ႉၼႆၶႃႈဝႃႈ။ ဢၼ်လႆႈတႄႉတႄႉၼၼ်ႉ တေလႆႈဢွၵ်ႇမွၵ်ႈ 6,000 ၸၢတ်ႈ ပေႃးတူၵ်းငိုၼ်းထႆးၵေႃႈ 97 ဝၢတ်ႇၵႃႈၼၼ်ႉၵူၺ်း။ ယွၼ်ႉၵွပ်ႈပိူဝ်ႈဝႃႈ တၢင်းၾၢႆႇတပ်ႉသိုၵ်းၶဝ်ၼၼ်ႉ ၶဝ်ၵေႃႈႁၵ်းငိုၼ်းလိူၼ်ၶွင်ဢွင်ႇထူၼ်းၼၼ်ႉၵႂႃႇ တင်းၼမ်တင်းလၢႆၼႆၶႃႈဢေႃႈ။ ၵမ်းၼႆႉ ၽိူဝ်ႇဝႃႈၸိူဝ်းၶဝ်ၽိုၵ်းၵၢၼ်သိုၵ်းဝႃႈသင်ဝႃႈၸိူင်ႉၼႆ ယဝ်ႉယႃႇယဝ်ႉ ဢမ်ႇၸႂ်ႈႁႃႉ ပိူၼ်ႈၼႆႉၵေႃႈ တေသူင်ႇတူဝ်ၸိူဝ်းၶဝ်ၼႆႉၵႂႃႇတီႈၼႃႈသိုၵ်း ႁဵတ်းၸိူင်ႉၼႆၶႃႈဢေႃႈ။ မၼ်းမီးၵမ်ႈဢေႇၵူၺ်းၶႃႈၼႃႇ တီႈဢၼ်ထုၵ်ႇၺႃးသူင်ႇၵႂႃႇတီႈတပ်ႉသိုၵ်းႁိူဝ်းဝႃႈ တပ်ႉသိုၵ်းၵၢင်ႁၢဝ်ဝႃႈ ယဝ်ႉၵေႃႈ ႁွင်ႈၵၢၼ်လူင်ၾၢႆႇထႅၵ်ႉၼိၵ်ႉ လႄႈၸိူဝ်းၼႆႉဢေႃႈ။ ၼႆႉတႄႉၵေႃႈ ၶဝ်ၵေႃႈတေယူႇတူၺ်း ၶဝ်ၵေႃႈတေတူၺ်းတီႈပိုၼ်းၵၢၼ်ႁဵၼ်းၵၢၼ်သွၼ်ၼၼ်ႉၼႃႇၼႃႇ။ မိူၼ်ၸိူင်ႉၼင်ႇ ၵူၼ်းၵေႃႉၼႆႉၼႆႉ မီးၼမ်ႉၵတ်ႉၾၢႆႇထႅၵ်ႉၼိၵ်ႉႁႃႉ သင်ႁႃႉၼႆ ပိူၼ်ႈၵေႃႈတေသူင်ႇၵႂႃႇ တီႈဢၼ်မီးလွင်ႈလူင်ႉလႅၼ်ႇ ဢၼ်လႆႈႁဵၼ်းမႃးဝႃႈသင်ဝႃႈၸိူဝ်းၼႆႉၼႆဢေႃႈ။ ၵူၺ်းၵႃႈ ဢၼ်တီႈလိူဝ် ဢၼ်ၵမ်ႈပႃႈၼမ်တႄႉၵေႃႈ ထုၵ်ႇသူင်ႇၵႂႃႇတီႈ မိူၼ်ၸိူင်ႉဝႃႈ တီႈၼႃႈသိုၵ်းႁႃႉ သင်ႁႃႉ ႁဵတ်းၸိူင်ႉၼႆဢေႃႈ။ မၢင်ၸိူဝ်းၵေႃႈ ထုၵ်ႇၺႃးသူင်ႇၵႂႃႇတီႈႁွင်ႈၵၢၼ် ၶဝ်ႁွင်ႉ လူဝ်ႇၵျိတ်ႉသတိၵ်ႉ ၵၢၼ်သိုဝ်ႇသၢၼ်ဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆ ယဝ်ႉၵေႃႈ ၾၢႆႇၵၢၼ်လႃႈလၢႆးလူင်း ႁဵတ်းၸိူင်ႉၼႆဢေႃႈ။ မိူၼ်ၸိူင်ႉၼင်ႇ ဢွင်ႇထူၼ်းၼႆႉၵေႃႈ ထုၵ်ႇၺႃးသူင်ႇၵႂႃႇတီႈ လူဝ်ႇၵျိတ်ႉသတိၵ်ႉၶႃႈ။ မၼ်းၸၢႆးၼႆႉၵေႃႈ လႆႈႁဵတ်းၼႃႈတီႈပုၼ်ႈၽွၼ်း လႆႈပၵ်းတႃတူၺ်းၽူႈၶဵၼ် ၶၢဝ်းယၢမ်းၵၢင်ၶိုၼ်း ပေႃးယဝ်ႉၵေႃႈ တိုၼ်ႇၸဝ်ႉမႃးၼႆႉၵေႃႈ လႆႈတဵင်ႇၸၢၼ်းၶဝ်ႈၼႆႉၶႃႈၼႃႇ။ ၶဝ်ႈၼိုင်ႈထူင်ၼႆႉ ၼမ်ႉၼၵ်းၵေႃႈ မွၵ်ႈ 50 ၵီႇလူဝ်ႇၵရမ်ႇလႄႈ ၸိူဝ်းၼႆႉ ႁဵတ်းၼႆ ၶႂ်ႈဝႃႈ ၵူႈဝၼ်းၶႃႈ ပိူဝ်ႈတႃႇသူင်ႇၶဝ်ႈၼမ်ႉ မႄးသူင်ႇၵႂႃႇပၼ်တီႈၼႃႈသိုၵ်းဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼႃႇ။ ၸိူဝ်းၶဝ်ၼႆႉၵေႃႈ လႆႈႁဵတ်းၵၢၼ်ၼၵ်းၵၢၼ်ၼႃၼႆၼေႃႈ။ ႁဵတ်းၵၢၼ်ၼႆႉတႄႉ ပဵၼ်ၸႂ်ပဵၼ်ၶေႃးဝႃႈ ဝႃႈႁဵတ်းၵၢၼ်မိူၼ်သတ်းယဝ်ႉ ႁဵတ်းၼႆဝႃႈ လႆႈႁဵတ်းၵၢၼ်ၼၵ်းႁႅင်းၼႃ ၸိူင်ႉၼႆဢေႃႈ။ ယူႇတီႈၾၢႆႇ ISP မြန်မာ ၶႃႈၼေႃႈ ၵေႃႈလၢတ်ႈဝႃႈ ၼႂ်းလိူၼ်ထူၼ်ႈ 12 ပီ 2025 ၼၼ်ႉၶႃႈၼႃႇ တၢင်းၾၢႆႇၶွင်ႇသီႇတပ်ႉသိုၵ်းမၢၼ်ႈၶဝ်ၼၼ်ႉ လႆႈယိုတ်းဢဝ်တပ်ႉပၢင်သဝ်းၶိုၼ်းမႃးလႆႈ 26 တီႈ ပေႃးယဝ်ႉၵေႃႈ ၵုမ်းၵမ်ဝဵင်း 15 တီႈ ၼႂ်းမၢင်ၸႄႈမိူင်းၶႃႈ။ ၼႂ်းၼၼ်ႉ ႁူမ်ႈပႃးထိုင် ၸႄႈမိူင်းတႆး ပေႃးယဝ်ႉၵေႃႈ ဝဵင်းလိူဝ်ႇ မၼ်းတလေး ၼႆၶႃႈဢေႃႈ။ မိူဝ်ႈ မိူဝ်ႈၽွင်းၼင်ႇၼၼ်ၶႃႈ တၢင်းၾၢႆႇဢၼ်သၢၼ်ၶတ်းၶဝ်ၶႃႈၼေႃႈ တၢင်းၾၢႆႇလုၵ်ႉၽိုၼ်ႉၶဝ်ၼႆႉၵေႃႈ ယင်းယိုတ်းဝႆႉပိုၼ်ႉတီႈဝဵင်းၼႆႉ မွၵ်ႈ 87 တီႈ ႁဵတ်းၼႆၶႃႈ။ ဢၼ်ပိုၼ်ႉတီႈဢၼ်ၶဝ်ပႆႇယိုတ်းလႆႈၶိုၼ်းလႄႈ ၸိူဝ်းၼႆႉ တေႃႇထိုင်မိူဝ်ႈလဵဝ် လွင်ႈပိုတ်ႇတိုၵ်းၵၼ်လႄႈ ၸိူဝ်းၼႆႉ လၢႆလၢႆတီႈၵေႃႈ ယင်းတိုၵ်ႉမီးယူႇ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ၸတႃႇၵၢမ်ႇၵူၼ်းတီႈဢၼ်လၵ်ႉပၢႆႈၶႃႈၼေႃႈ။ ၸွမ်းၼင်ႇၶေႃႈမုၼ်း MDSI ၶဝ်ၵဵပ်းႁွမ်တွမ်ၸူးဝႆႉလႄႈ ပိုၼ်ၽႄႈတႄႉၵေႃႈ ၵူၼ်းတီႈဢၼ်လၵ်ႉလွမ်ပၢႆႈၼၼ်ႉၶႃႈၼႃႇ ၵေႃႈၺႃးဢဝ် ၺႃးပၼ်တၢမ်ႇ ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ တႃႇတေလၵ်ႉပၢႆႈလႆႈၼၼ်ႉ မၼ်းၵေႃႈဢမ်ႇငၢႆႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈၼႆႉၵေႃႈ တေပၵ်းတႃတူၺ်း ၵူတ်ႇထတ်း ယဝ်ႉၵေႃႈ ၺွပ်းႁႄႉ ပေႃးဝႃႈလၵ်ႉပၢႆႈႁႄႉၼႆၼႃႇ ဢိင်ၼိူဝ်မီးပိူင်ၸိူင်ႉၼႆမႃးၼႆႁေၵေႃႈၼႆ မၼ်းၵေႃႈတိုၵ်ႉၶိုၵ်ႉတေႃႇၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ်ၵူၼ်းတင်းၼမ်တင်းလၢႆ ၼႂ်းဝၢၼ်ႈၼႂ်းမိူင်းႁေၵေႃႈ ထိုင်တီႈႁဵတ်းႁႂ်ႈၵူၼ်းၼုမ်ႇသႅၼ်းႁုၼ်ႈမႂ်ႇၼႆႉၶႃႈၼႃႇ ဢွၼ်ၵၼ်ပၢႆႈၵႂႃႇၼွၵ်ႈဝၢၼ်ႈၼွၵ်ႈမိူင်း လႆႈၸိူဝ်းၼႆႉၼႆၶႃႈဢေႃႈ။ လႆႈႁူႉဝႃႈ ၵူၼ်းၼုမ်ႇၵူၼ်းသၢဝ်ၶဝ်တင်းၼမ်ၼႆႉၶႃႈ ၶဝ်ၵေႃႈၶတ်းၸႂ်ပၢႆႈဢွၵ်ႇၵႂႃႇၼွၵ်ႈမိူင်းၶႃႈ ယွၼ်ႉၵွပ်ႈပိူဝ်ႈဝႃႈ မၼ်းလိူဝ်တၢင်းလိူၵ်ႈဢမ်ႇၼမ်ႁဵတ်းၼႆ ပေႃးယဝ်ႉ တႃႇတေႁႃၵၢၼ်ႁႃငၢၼ်းႁဵတ်းတီႈၼႂ်းမိူင်းႁူမ်ႈတုမ်ၵေႃႈ ယၢပ်ႇႁဵတ်းၸိူင်ႉၼႆၶႃႈၼေႃႈ။ ၵေႃႈတေလႆႈဝႃႈ မိူင်းႁူမ်ႈတုမ်ၼႆႉ သုမ်းဢဵၼ်ႁႅင်းၵူၼ်းၼုမ်ႇၵူၼ်းသၢဝ် ၼင်ႇႁၢဝ်ႈႁႅင်းၵေႃႈ ဝႃႈလႆႈႁဵတ်းၼႆၶႃႈၼႃႇ။ လႄႈမီးလွင်ႈမႆႈၸႂ်ဝႃႈ ၼႂ်းဢၼႃႇၵၢတ်ႈမိူဝ်းၼႃႈၼႆႉ မၼ်းတေၸၢင်ႈပဵၼ်မႃးဝႃႈ ၶၢတ်ႇႁႅင်းၵၢၼ်ႁႅင်းငၢၼ်းၼၼ်ႉၼႃႇ။ ၵူၼ်းဢၼ်မီးၼမ်ႉၵတ်ႉတၢင်းၶႅၼ်ႇ ၵူၼ်းၼုမ်ႇၶဝ်လႄႈ ၸိူဝ်းၼႆႉၵေႃႈ ဢွၵ်ႇၵႂႃႇၼမ်ႁႅင်းၼႃႇဢႃးလႃး ႁဵတ်းၼႆၶႃႈဢေႃႈ။ ၸွမ်းၼင်ႇၶူင်းၵၢၼ်ပူၵ်းပွင် တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ပိုၼ်ၽႄႈၶေႃႈမုၼ်း ၼႂ်းလိူၼ်ထူၼ်ႈ 8 ပီ 2025 တီႈပူၼ်ႉမႃး ၵူၼ်းၼုမ်ႇၵူၼ်းသၢဝ် မွၵ်ႈ 300,000 ထိုင် 500,000 ၵေႃႉၼႆႉၶႃႈ လႆႈဢွၵ်ႇၼွၵ်ႈမိူင်းႁူမ်ႈတုမ်ၵႂႃႇယဝ်ႉၶႃႈ။ ၼွၵ်ႈလိူဝ်သေၼၼ်ႉၼႆ ၵူၼ်းၼုမ်ႇၵူၼ်းသၢဝ် ဢၼ်တိုၵ်ႉမီးဝႆႉယူႇတီႈၼႂ်းမိူင်း 4 ၼႂ်း 10 ၼႆႉၵေႃႈ ယင်းတိုၵ်ႉႁႃလၢႆးတၢင်း ပိူဝ်ႈတႃႇတေၵႂႃႇၼွၵ်ႈမိူင်းထႅင်ႈယူႇ ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ တၢင်းၾၢႆႇၽူႈမီးပုၼ်ႈၽွၼ်း ၾၢႆႇၵဵပ်းႁွမ်တွမ်ၸူးၶေႃႈမုၼ်း ISP မြန်မာၶဝ်တႄႉၵေႃႈ ယွၼ်းၼႄႉၼမ်းႁႂ်ႈ မိူင်းၼႂ်းဢႃႇသီႇယၼ်ႇၶႃႈၼေႃႈ ႁႂ်ႈဢဝ်လၢႆးတၢင်းဢုပ်ႇဢူဝ်းသေၵေႃႈ ႁႂ်ႈလႆႈဢုပ်ႇဢူဝ်းႁေ ႁႂ်ႈမီးလွင်ႈသင်ႇၵိုတ်း လွင်ႈတဵၵ်းၸႂ်ႉပၵ်းပိူင်မၢႆမီႈ ႁႂ်ႈၵူၼ်းၼုမ်ႇၵႂႃႇႁပ်ႉထၢမ်းၵၢၼ်သိုၵ်းၼႆႉ ႁဵတ်းၸိူင်ႉၼႆဢေႃႈ။ ပေႃးဝႃႈဢမ်ႇၸႂ်ႈၸိူင်ႉၼၼ်တႄႉၵေႃႈ ၵူၼ်းၼုမ်ႇၼႆႉ တေလႆႈဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်းတိၵ်းတိၵ်းယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ BBC တၢင်ႇဝႆႉၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ သင်ဝႃႈၶေႃႈလႂ်တွၼ်ႈလႂ် တီႈဝႃႈမၼ်းတႅၵ်ႇလႅင်းလႄႈ ၸိူင်ႉၼႆ တွင်ႈထၢမ်မႃးလႆႈၶႃႈ။ ဢမ်ႇၼၼ်ၵေႃႈ ၶဝ်ႈဢၢၼ်ႇလႆႈထႅင်ႈ ၼႂ်းႁွင်ႈၵၢၼ်ၶၢဝ်ႇ BBC ၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ ဢမ်ႇငၢႆႈၶႃႈၼေႃႈ ပီႈၼွင်ႉၶႃႈၼေႃႈ။ ထွမ်ႇၸိူင်ႉၼႆယဝ်ႉၵေႃႈ မၼ်းၵေႃႈလႆႈႁၼ်လွင်ႈၽဝၸၢတ်ႈပၢၼ်ၵူၼ်း တီႈဢၼ်လႆႈႁူပ်ႉထႆႈၺႃးဝႃႈၸိူင်ႉၼႆ ႁဵတ်းၼႆၶႃႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။